ပေႃးဝႃႈ ပီႈၼွင်ႉၶဝ် ထူပ်းပၼ်ႁႃ ၵဵဝ်ႇၵပ်းလူၺ်ႈလွင်ႈ သလိူၵ်ႈၶႃႈၼေႃႈ၊ ဢမ်ႇဝႃႈတေပဵၼ် သလိူၵ်ႈၵုၼ်ႇလိူတ်ႈ ႁိုဝ် သလိူၵ်ႈၵုၼ်ႇမႅၼ်း သလိူၵ်ႈၵုၼ်ႇၶူမ်ႈ ၸိူဝ်းၼႆႉ ဝၼ်းမိူဝ်ႈၼႆႉ ၶႃႈႁဝ်းလႆႈယႃႈယႃလီမႃးၶႃႈၼေႃႈ။ ယႃႈယႃလီဢၼ်ၼႆႉၶႃႈၼႃႇ ၼႂ်းမိူင်းတႆးႁဝ်း မီးၵူႈတီႈၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းလႆႈၶေႃႈမုၼ်းမႃး ပီႈၼွင်ႉၵူၼ်းလၢဝ်းၶဝ် ၸိူဝ်းၼႆႉၶႃႈ ၶဝ်ႁဵတ်းယႃႈသလိူၵ်ႈၶႃႈၼေႃႈ။ ဢၼ်ၼႆႉ ၶဝ်ဝႃႈ မၼ်းလီတႄႉ ယဝ်ႉၵေႃႈ မၼ်းႁၢႆတႄႉၼႆၶႃႈ။ ယဝ်ႉၵေႃႈ ႁဝ်းဢမ်ႇတွင်ႈၵႂႃႇၽႃႇတတ်းၼႆၶႃႈၼႃႇ။ ပေႃးဝႃႈ ၽႂ်တီႈပဵၼ်သလိူၵ်ႈယူႇၶႃႈၼေႃႈ ပီႈၼွင်ႉၶဝ် တေႁူႉၸၵ်းၵၼ်ယူႇၶႃႈၼေႃႈ။ မိူင်းႁဝ်းတႄႉ ၶဝ်တေႁွင်ႉဝႃႈ မၢၵ်ႇၶူဝ်ၶႃႈၼေႃႈ၊ မၢၵ်ႇၶူဝ်ၶႃႈ။ ယဝ်ႉၵေႃႈ မၢၵ်ႇၶူဝ်ၼႆႉ တေၶၼ်းၶၼ်းဝႆႉၶႃႈၼေႃႈ၊ မၼ်းတေၶၼ်းၶၼ်းဝႆႉၼႆ ၵူၺ်းၼႃႇ မၼ်းသမ်ႉၸွႆႈၼႂ်းလွင်ႈသလိူၵ်ႈၸိူင်ႉႁိုဝ် ယဝ်ႉၵေႃႈ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်ၼႆ မႃးတူၺ်းၸွမ်းၵၼ်။ လဵဝ် ၶႃႈႁဝ်းတေသွၼ်ၼႄပၼ် လၢႆးႁဵတ်းမၼ်းၶႃႈၼႃႇ၊ လၢႆးၸႂ်ႉတိုဝ်းမၼ်း ၸိူင်ႉၼႆၶႃႈ။ ပေႃးဝႃႈ ၽႂ်တီႈမီးပၼ်ႁႃလွင်ႈသလိူၵ်ႈၶႃႈၼေႃႈ မိူဝ်ႈလဵဝ်ၼႆႉၼႆႉ ပီႈၼွင်ႉၶဝ်ၵေႃႈ ဢဝ်ၼႆႉမႃးၸႂ်ႉတိုဝ်း ဢဝ်မႃးယူတ်းယႃတူၺ်းၶႃႈ။ ယူႇမၼ်းၸၢင်ႈႁၢႆၸၢင်ႈၶႅၼ်း တွၼ်ႈတႃႇပီႈၼွင်ႉၶဝ်ၼေႃႈ။ ပေႃးဝႃႈ မၼ်းပဵၼ်ပီႈၼွင်ႉၵူၼ်းလၢဝ်းၶဝ်ၶႃႈၼႃႇ ဢၼ်ၼႆႉၶဝ်ဢဝ်ယႃတႄႉမၼ်းၼႆႉ မၼ်းလီတႄႉတႄႉၼႆၶႃႈ၊ မၼ်းႁၢႆတႄႉ ၶႅၼ်းတႄႉၼႆၶႃႈၼေႃႈ။ ဢမ်ႇတွင်ႈၽႃႇတတ်း ဢမ်ႇတွင်ႈၵႂႃႇသိုဝ်ႉယႃႈယႃမႃးၵိၼ်ၼႆၶႃႈ ၶဝ်မွၵ်ႇၶႃႈၼႃႇ။ ၼႆႉၵေႃႈ ၼင်ႇႁိုဝ် ပီႈၼွင်ႉၶဝ် တီႈထူပ်းပၼ်ႁႃ တီႈပဵၼ်ယူႇၶႃႈၼေႃႈ ၼင်ႇႁိုဝ်သမ်ႉပေႃးတေႁၢႆတေၶႅၼ်းၼၼ်ႉၼႆၶႃႈ ႁဝ်းၵေႃႈလႆႈၵဵပ်းဢဝ်မႃးသေလႄႈ မႃးလၢတ်ႈၼႄပီႈၼွင်ႉၶဝ်။ ပေႃးဝႃႈ ဢၼ်ၵဵဝ်ႇၵပ်းပီႈၼွင်ႉတၢင်းပဵၼ်သလိူၵ်ႈၼႆႉ ၵူၼ်းပဵၼ်ၼမ်ၼႃႇၶႃႈၼေႃႈ။ ပေႃးဝႃႈ ဢၼ်ပဵၼ်တၢင်းပဵၼ်သလိူၵ်ႈၼႆႉ ပီႈၼွင်ႉၶဝ်ၶႃႈၼေႃႈ ၵူၼ်းတႆးမႃး ၵူၼ်းမိူင်း ၵူၼ်းထႆးမႃးၶႃႈၼေႃႈ ၶဝ်ပဵၼ်ၵၼ်ၼမ်ၼႃႇၶႃႈၼႃႇ။ ၵူၺ်းၼႃႇ မိူၼ်ၸိူင်ႉႁိုဝ်ၼႆ ဢၼ်ၼႆႉ ၵူၼ်းႁဝ်းၼေႃႈ ၵမ်ႈပႃႈၼမ် တေဢမ်ႇႁူႉလၢႆးဢဝ်မႃးၸႂ်ႉတိုဝ်းမၼ်း တေဢမ်ႇႁူႉလၢႆးဢဝ်မႃးယႃမၼ်းၼၼ်ႉၶႃႈ။ ယဝ်ႉၵေႃႈ ဢမ်ႇႁူႉဝႃႈ မၼ်းပဵၼ်ယႃႈယႃၸွႆႈလႆႈၼႂ်းလွင်ႈသလိူၵ်ႈၼႆၼၼ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈၼႆႉ ဝၼ်းမိူဝ်ႈၼႆႉ ႁဝ်းမႃးတူၺ်းၵႂႃႇၸွမ်းၵၼ်။ ဢွၼ်တၢင်းသုတ်းၶႃႈၼေႃႈ ပေႃးဝႃႈပီႈၼွင်ႉၶဝ်ၵႂႃႇၵဵပ်းမႃးၶႃႈၼေႃႈ ပေႃးႁႂ်ႈလီၼႆၼႆႉ ၵဵပ်းမႃးဢၼ်ပဵၼ်လုၵ်ႈလဵၵ်ႉၼႆၶႃႈ။ ဢၼ်ပဵၼ်လုၵ်ႈလဵၵ်ႉၼႆၶႃႈၼေႃႈ ယိင်ႈမၼ်းလဵၵ်ႉၵေႃႈ ယိင်ႈၶႅၼ်းလီၼႆၶႃႈ။ ပေႃးဝႃႈမၢၵ်ႇပၢႆမၼ်းၼၼ်ႉ မၼ်းတေ မၼ်းၸိူင်ႉၶဝ်ဝႃႈ သၢၼ်ၽွၼ်းလီမၼ်း တေၵႂႃႇယူႇတီႈမၢၵ်ႇပၢႆမၼ်း ၵမ်ႈပႃႈၼမ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ ပေႃးဝႃႈႁဝ်းၶႃႈလႆႈမႃးယဝ်ႉၶႃႈၼႃႇ ႁဵတ်းၼႆၶႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈၼႃႇ ပၢတ်ႇတၢင်းႁူဝ်ၼႆႉဢွၵ်ႇၶႃႈၼေႃႈ။ တၢင်းႁူဝ်ၵေႃႈလႆႈ တၢင်းႁၢင်ၵေႃႈလႆႈၶႃႈၼႃႇ။ ၵူၺ်းၼႃႇ ပၢတ်ႇဢွၵ်ႇ ႁႂ်ႈမၼ်းပဵၼ်တွၼ်ႈ ပဵၼ်တွၼ်ႈ ႁဵတ်းၼႆၶႃႈ ပီႈၼွင်ႉၶဝ်။ ႁႂ်ႈမၼ်း ဢၼ်ၼႆႉ ႁႂ်ႈမၼ်းလႅမ်လႅမ်ဝႆႉၶႃႈၼႃႇ။ ႁႂ်ႈမၼ်းလႅမ်လႅမ်ဝႆႉ ၼႆႉၶႃႈ ပၢတ်ႇဢွၵ်ႇၸိူင်ႉၼႆၶႃႈၼေႃႈ။ ပၢတ်ႇဢွၵ်ႇၸိူင်ႉၼႆၶႃႈၼႃႇ။ ၼႆႉ ႁႂ်ႈလႅမ်မုတ်းမုတ်း ႁဵတ်းၼႆၶႃႈၼေႃႈ။ ႁႂ်ႈလႅမ်ၸိူင်ႉၼႆၶႃႈ။ လႅမ်မူၼ်းၵေႃႈလႆႈ လႅမ်လဵမ်ႇၵေႃႈလႆႈၶႃႈၼႃႇ။ ဢၼ်ၼႆႉပဵၼ်လဵမ်ႇပဵၼ်ၸဵင်ႇႁႂ်ႈၼႆၵေႃႈလႆႈ။ ယဝ်ႉၵေႃႈ ဢၼ်ပဵၼ်တၢင်းၼႂ်းမၼ်းၼႆႉ ပၢတ်ႇႁႂ်ႈပဵင်းပဵင်းၼႃႇ ပၢတ်ႇႁႂ်ႈပဵင်းပဵင်းၶႃႈ။ ပၢတ်ႇဢွၵ်ႇႁႂ်ႈပဵင်းပဵင်းၶႃႈၼေႃႈ။ ၼႆၶႃႈၼႃႇ။ ပေႃးဝႃႈပၢတ်ႇပဵင်းႁႂ်ႈၼႆယဝ်ႉၼႆ ႁႂ်ႈတမ်းလႆႈၼၼ်ႉၶႃႈၼႃႇ။ ႁႂ်ႈတမ်းလႆႈၸိူင်ႉၼႆၶႃႈ။ ႁႂ်ႈမၼ်းတမ်းလႆႈႁႂ်ႈၼႆၶႃႈၼေႃႈ။ ၵမ်းၼႆႉၼႆႉ ပေႃးဝႃႈပၢတ်ႇႁႂ်ႈၼႆယဝ်ႉၼႆ ႁဝ်းဢဝ်မႃး မူၵ်းၾႆးၶႃႈ ၼႆၶႃႈၼေႃႈ။ ပေႃးႁဝ်းၸုတ်ႇၾႆးဝႆႉၸိူင်ႉၼႆၼေႃႈ ဢဝ်မႃးဝၢင်းသႂ်ႇတီႈၼိူဝ်တဝ်ႈၾႆး ၼိူဝ်ၵွင်ၾႆးၸိူင်ႉၼႆၶႃႈၼႃႇ။ ဢဝ်ဝၢင်းဝႆႉသေယဝ်ႉၵေႃႈ ႁႂ်ႈမၼ်းလိူတ်ႇၶႃႈၼႃႇ။ ယႃႇပေႁႂ်ႈမၼ်းလိူတ်ႇၼႃႇပူၼ်ႉၶႃႈၼေႃႈ။ ႁႂ်ႈမၼ်း မိူၼ်ၸိူင်ႉၶဝ်ဝႃႈ ဢုၼ်ႇၵေႇ ဢုၼ်ႇၵေႇၼၼ်ႉၼႃႇၼေႃႈ။ ပေႃးဝႃႈမၼ်းဢုၼ်ႇ မၼ်းလိူတ်ႇယဝ်ႉၼႆ တီႈၼႆႈၼႆႉ ႁဝ်းၶိုၼ်းဢဝ်ဢွၵ်ႇမႃးၶိုၼ်းၶႃႈ ၼႆၶႃႈၼေႃႈ။ ပေႃးဢွၵ်ႇမႃးယဝ်ႉၼႆ တီႈၼႆႈ ႁဝ်းၶိုၼ်းႁႃၽႅၼ်ႇၶၢဝ် ၽႃႈၶၢဝ်ၶႃႈၼႃႇ။ ပေႃးဝႃႈမၼ်းတေလိူတ်ႇၶႃႈၼေႃႈ တီႈၼႆႈၼေႃႈ ဢဝ်ပူၵ်ႉဝႆႉၸိူင်ႉၼႆၶႃႈ။ ဢဝ်ပူၵ်ႉႁႂ်ႈၼႆၵေႃႈ ၶိုၼ်းဢဝ်မႃးတမ်း ဢဝ်မႃးတမ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈၼႆႉ ၽႅၼ်ႇၶၢဝ်ၼေႃႈ ဢၼ်ၼႆႉတႄႉ ၶႃႈႁဵတ်းၼႆႉ ပဵၼ်ပိူင်တႅၵ်ႈ ႁႂ်ႈပဵၼ်ထူင်မိုဝ်းၶႃႈၼေႃႈ။ ဝႆႉၶႃႈ ပီႈၼွင်ႉၶဝ် ဢဝ်ၽႅၼ်ႇၶၢဝ် ၽႃႈၶၢဝ်ၶႃႈၼႃႇ ဢဝ်တမ်းႁႂ်ႈၼႆၵေႃႈ ၵူၼ်းတီႈပဵၼ်သလိူၵ်ႈၼၼ်ႉၶႃႈ မၼ်းၼင်ႈတဵင်ၶႃႈၼႃႇ။ ၼင်ႈတဵင်ဝႆႉၸိူင်ႉၼႆၶႃႈ။ ယဝ်ႉၵေႃႈ ႁဵတ်းပၼ်ၵူႈဝၼ်း ၵူႈဝၼ်းၶႃႈၼေႃႈ။ 1 ဝၼ်းလႂ် သွင်ပွၵ်ႈ သၢမ်ပွၵ်ႈၶႃႈၼေႃႈ။ ၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ်ၼႆ ၸိူင်ႉၼႆၶႃႈ။ ၼႆၶႃႈၼေႃႈ ပေႃးဝႃႈၼင်ႈၵႂႃႇယဝ်ႉလႄႈ မၼ်းဢုၼ်ႇယဝ်ႉၶႃႈၼေႃႈ မၼ်းဢုၼ်ႇ မၼ်းၵတ်းယဝ်ႉၼႆ ၶိုၼ်းဢဝ်ဢွၵ်ႇမႃးၼေႃႈ။ ယဝ်ႉၵေႃႈ ၶိုၼ်းဢဝ်ၵႂႃႇမူၵ်းၾႆးၶိုၼ်း ၸိူင်ႉၼႆၶႃႈ။ ၶိုၼ်းဢဝ်ၵႂႃႇမူၵ်းၾႆးၶိုၼ်း ႁႂ်ႈၼႆၶႃႈၼေႃႈ ႁႂ်ႈမၼ်းၶိုၼ်းလိူတ်ႇ။ ပေႃးဝႃႈမၼ်းလိူတ်ႇယဝ်ႉၵေႃႈ ၶိုၼ်းဢဝ်မႃးၼင်ႈၶိုၼ်း ၸိူင်ႉၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၶႃႈၼေႃႈ ၶဝ်မွၵ်ႇဝႃႈၼႃႇ ႁဵတ်းၵႂႃႇမွၵ်ႈဝူင်ႈၼိုင်ႈၶႃႈၼေႃႈ မွၵ်ႈဝူင်ႈၼိုင်ႈ မွၵ်ႈ 7-8 ဝၼ်းၼႆႉ ႁဵတ်းပၼ်ၵူႈဝၼ်း ၵူႈဝၼ်း ၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇ ၵူၼ်းတီႈမီးတိင်ႇၼေႃႈ ပဵၼ်တိင်ႇဢွၵ်ႇမႃးတီႈႁူးၵူၼ်ႈ ႁိုဝ် မၼ်းၵေႃႈပဵၼ်ၵူၼ်းလိူတ်ႈ ႁိုဝ် ၵူၼ်းၶူမ်း ၼႆၸိူင်ႉၼႆ မၼ်းတေဝၢဝ်ႇဝၢင်ႇလူင်းၵႂႃႇ ယဝ်ႉၵေႃႈ လိုၼ်းသုတ်းမႃး ပေႃးႁဝ်းၵႆႉၵႆႉႁဵတ်းၵႂႃႇတီႈၼႆႈ မၼ်းႁၢႆၼႆၶႃႈ။ ဢၼ်ၼႆႉၶႃႈၼႃႇ လႆႈယိၼ်းၼႂ်းၶေႃႈမုၼ်းမၼ်းၼေႃႈ ယဝ်ႉၵေႃႈ ပီႈၼွင်ႉၵူၼ်းလၢဝ်းၶဝ် ၶဝ်ၸႂ်ႉတိုဝ်းၵၼ်တႄႉတႄႉၶႃႈ။ မၢၵ်ႇၶူဝ်ၶႃႈၼေႃႈ ဢဝ်မႃးႁဵတ်းယႃသလိူၵ်ႈၼႆၶႃႈ။ ၽႂ်တီႈပဵၼ်ယူႇၼေႃႈ ဢဝ်ၵႂႃႇႁဵတ်းတူၺ်း ဢဝ်ၵႂႃႇယိပ်းတိုဝ်းတူၺ်းၼေႃႈ။ ပေႃးဝႃႈဢၼ်ၼႆႉ ႁဝ်းႁႃငၢႆႈငၢႆႈၵူၺ်းၶႃႈၼေႃႈ။ ၼႂ်းမိူင်းႁဝ်း မီးၵူႈတီႈ မီးၵူႈဝၢၼ်ႈၵူႈမိူင်းၶႃႈၼေႃႈ။ ယဝ်ႉၵေႃႈ ႁဵတ်းယဝ်ႉၼႆ ၽွၼ်းလီမၼ်းဢွၵ်ႇမႃးပဵၼ်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉမႃးမွၵ်ႇပၼ် တႂ်ႈၶလိပ်ႉဝီႇတီႇဢူဝ်ႇၼႆႉ တွၼ်ႈတႃႇတေပဵၼ်ၶေႃႈမုၼ်း တွၼ်ႈတႃႇၵူၼ်းၸိူဝ်းဢၼ်ၼႆႉ တိုၵ်ႉပဵၼ်ယူႇ တိုၵ်ႉထူပ်းယူႇ ပႆႇႁူႉလၢႆးယူတ်းယႃမၼ်းၼႆၼၼ်ႉၶႃႈ။